မႂ်ႇသုင် မႂ်ႇသုင်ၶႃႈ။ ယွၼ်းၼပ်ႉယမ်ထိုင် သင်ႇၶႃႇရႁၢၼ်း ၽူႈယႂ်ႇၵူၼ်းလူင် ပေႃႈမႄႈပီႈၼွင်ႉ FC ၾႅၼ်ႉၶလပ်ႉ သူဝ်ႇသျႄႇမီႇတီႇယႃႇ ၼိူဝ်ၾဵတ်ႉပုၵ်ႉ ဢွၼ်ႇလၢႆး လႄႈၵေႃႈ တၢင်းၶျွင်ႈယူႇထုပ်ႉ ၶွင်ၶႃႈႁဝ်း ၸၢႆးပွႆးၵႅဝ်ႈ တင်းသဵင်ႈတင်းမူတ်းၶႃႈၼေႃႈ 3,700,000 တဵမ်လဵၵ်ႉယႂ်ႇ ယိင်းၸၢႆး ၶိင်းၼၢႆး ၵူႈၵေႃႉ။ မိူဝ်ႈၼႆႉ ဝၼ်းထီႉ 25 လိူၼ်ထူၼ်ႈ 10 ၼႆၶႃႈၼေႃႈ ပီ 2021 ႁိုဝ်ဝႃႈ လိူၼ်တုလႃးၶူမ်း ၼႆၶႃႈၼေႃႈ မႃးႁူပ်ႉမႃးထူပ်းၺႃးၵၼ်တင်းၶႃႈႁဝ်း ၸၢႆးပွႆးၵႅဝ်ႈ ထႅင်ႈဝၼ်းၼိုင်ႈ။ မိူဝ်ႈၼႆႉ ပဵၼ်ဝၼ်းၸၼ် ၼႆၶႃႈၼေႃႈ။ မိူဝ်ႈၼႆႉ ၶႃႈမႃးယူႇဝႆႉတီႈ ဢွင်ႈတီႈ ၵဵင်းမႂ်ႇ ၼႆၶႃႈၼေႃႈ ၵဵင်းမႂ်ႇ ၸႄႈတွၼ်ႈၵဵင်းမႂ်ႇ ဢိူင်ႇသၼ်သၢႆး ၼႆၶႃႈၼေႃႈ လႄႈၵေႃႈ တွၼ်ႈမႄႈၽႅၵ်ႇ ၼႆၶႃႈၼေႃႈ မႃးယူႇဝႆႉၼႂ်းဝၢၼ်ႈၽႄႉၸေႇတီႇ ၼႆၶႃႈၼေႃႈ ဝၢၼ်ႈၽႄႉၸေႇတီႇ ၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈတေမႃးလၢႆႉသူတ်း ၶၢႆတီႈလိၼ်ထႅင်ႈ ၼႆၶႃႈၼေႃႈ။ သင်ဝႃႈ ပီႈၼွင်ႉႁဝ်းၶဝ် တီႈဢၼ်ယူႇၼႂ်းဢမ်းၽိူဝ်းသၼ်သၢႆးၼႆႉ ႁိုဝ်ဝႃႈ ယူႇၸမ်ၸမ်ဢမ်းၽိူဝ်းသၼ်သၢႆး ယူႇတီႈလႂ်ၶွင်ၼႂ်းၵဵင်းမႂ်ႇ သူၼ်ၸႂ် မီးၸႂ် ၶႂ်ႈလႆႈတီႈလိၼ် တႃႇတေၵဵပ်း သိုဝ်ႉၵဵပ်းဝႆႉ တႃႇတေတေႃႇႁၢင်ႈသၢင်ႈႁေႃ သၢင်ႈႁိူၼ်း ၼႆၼေႃႈ။ သိုဝ်ႉၽွၼ်ႇလႆႈ သိုဝ်ႉသူတ်းလႆႈ ၼႆၶႃႈၼေႃႈ။ မၼ်းမီးတင်ႈတႄႇရႃးၶႃး တရၢင်းဝႃး ၼႆၼေႃႈ။ 1 ဝႃးၼႆႉ 1 ဝႃးလၢႆၽၼ်းၵေႃႈ မီးတင်ႈတႄႇ 60 တရၢင်းဝႃးၼေႃႈ၊ 60 တရၢင်းဝႃး၊ 80 တရၢင်းဝႃး လႄႈၵေႃႈ 150 တရၢင်းဝႃး ၼႆၶႃႈၼေႃႈ။ ဢေႃႈ တရၢင်းဝႃး တရၢင်းဝႃး 5,000 ၶႃႈ၊ တရၢင်းဝႃး 5,000 ဝၢတ်ႇ။ ၾႆးၾႃႉၵေႃႈၽွမ်ႉ၊ ၼမ်ႉပပႃးၵေႃႈၽွမ်ႉ ၼႂ်းတီႈၶႃႈၼႆႉၼေႃႈ။ ယဝ်ႉၵေႃႈ မၼ်းပဵၼ်တီႈသူၼ် ယဝ်ႉပဵၼ်တီႈပဵင်း ဢမ်ႇၸႂ်ႈတီႈၼႂ်းတူင်ႈၼႂ်းၼႃး ဢမ်ႇတွင်ႈလႆႈထူမ်တီႈထႅင်ႈၶႃႈ၊ ဢမ်ႇတွင်ႈလႆႈထူမ်တီႈ ၼႆႉ တီႈပီႈၼွင်ႉၶဝ်ႁၼ်ၼႆႉၼေႃႈ။ တၢင်းၼႃႈၶႃႈၼၼ်ႉ မၼ်းပဵၼ်တီႈ သဵၼ်ႈတၢင်းၼႂ်းမူႇဝၢၼ်ႈ ဝၢၼ်ႈၽႄႉၸေႇတီႇၶႃႈၼႃႈ၊ ဝၢၼ်ႈၽႄႉၸေႇတီႇ။ လုၵ်ႉၵႃႈၼႆႉၼႆႉ မၼ်းတေယူႇတၢင်းၼႃႈၵၢတ်ႇၸေႇတီႇမႄႈၶူဝ်းၶႃႈ၊ ယူႇတၢင်းၼႃႈၵၢတ်ႇၸေႇတီႇမႄႈၶူဝ်း။ လုၵ်ႉၵၢတ်ႇၸေႇတီႇမႄႈၶူဝ်း ၶဝ်ႈမႃးၵႃႈၼႆႉၼႆႉ မွၵ်ႈ 2 ၼႃးထီးၵူၺ်းၶႃႈ။ ၶဝ်ႈသဵၼ်ႈတၢင်းၶဝ်ႈမႃး ၶဝ်ႈမႃးၸွမ်းသဵၼ်ႈတၢင်းၶၼ်းၶွင်ၼႆၶႃႈၼေႃႈ။ ယဝ်ႉၵေႃႈ ၸမ်ႁူင်းပၢၼ်းသၼ်သၢႆး လုၵ်ႉၵႃႈၼႆႉၵေႃႈ ႁူင်းပၢၼ်းသၼ်သၢႆး 5 ၼႃးထီးၶႃႈၼေႃႈ၊ 5 ၼႃးထီး ႁိုဝ်ဝႃႈ 10 ၼႃးထီး၊ 10 ၼႃးထီးတႄႉ ဢမ်ႇထိုင်လီၶႃႈ၊ ပေႃးၵီႇလူတ်ႉၶိူင်ႈ ၵီႇလူတ်ႉယူၼ်းၼေႃႈ၊ ပေႃးမွၵ်ႈလူတ်ႉတိတ်းလႆႈၶႃႈၼႃႈ။ ယဝ်ႉၵေႃႈ ၸမ်သေႇဝႅၼ်ႇၼေႃႈ၊ သေႇဝႅၼ်ႇ လူဝ်ႇတတ်ႉ တေမီးၸွမ်းၸိူဝ်းၼႆႉၼႃႈၶႃႈၼေႃႈ၊ ဢမ်ႇၵႆၵၼ်ၼႃႈၶႃႈၼေႃႈ။ ဢၼ်ၼႆႉၵေႃႈ ယူႇၼႂ်းဢိူင်ႇၶွင်ဢမ်းၽိူဝ်းသၼ်သၢႆးၼေႃႈ၊ ယူႇၼႂ်းဢိူင်ႇဢမ်းၽိူဝ်းသၼ်သၢႆး ယူႇၼႂ်းတမ်းပူၼ်းတွၼ်ႈမႄႈၽႅၵ်ႇၼႃႈၶႃႈၼေႃႈ၊ ၶဵတ်ႇမႄႈၽႅၵ်ႇၼႃႈၶႃႈၼေႃႈ။ တီႈၼႆႈၵေႃႈ ၵႂၢင်ႈၼႃႈၶႃႈ၊ ဝႅင်ႇဝႆႉပဵၼ်လွၵ်ႉ ပဵၼ်လွၵ်ႉ ပဵၼ်လွၵ်ႉ။ ယူႇတီႈပီႈၼွင်ႉၶဝ် ၶႂ်ႈမႃးၸပ်းၸွင်ႇၼႃႈၶႃႈၼေႃႈ။ ဢၼ်ၼႆႉတေပဵၼ်တၢင်းၶဝ်ႈၼႂ်းမူႇဝၢၼ်ႈ တေမီး ၶႂ်ႈမႃးၸပ်းၸွင်ႇ မီးၵူၼ်းမႃးၸပ်းၸွင်ႇဝႆႉၽွင်ႈယဝ်ႉ၊ မႃးၽွၼ်ႇဝႆႉၽွင်ႈယဝ်ႉ၊ မႃးတူၺ်းဝႆႉၽွင်ႈယဝ်ႉ၊ တႄႇၵေႃႈ ယင်းလိူဝ်ဝႆႉယူႇၼႃႈၶႃႈၼေႃႈ။ တင်းမူတ်းမူတ်းၼႆႉ တေမီးယူႇမွၵ်ႈ လၢႆလွၵ်း လၢႆလွၵ်းၼႆႉ တင်းမူတ်းၼႃႈ မီးယူႇ 10 လွၵ်း 20 လွၵ်းယူႇ။ ပရမၢၼ်း 20 လွၵ်း။ ဢေႃႈ။ 20 လွၵ်း လွၵ်း။ မွၵ်ႈ 20 ပၢႆၼႃႈၶႃႈၼေႃႈ၊ 20 ပၢႆ လွၵ်းမၼ်း ႁဝ်းၵေႃႈဢမ်ႇလႆႈဢၢၼ်ႇတင်းမူတ်းၼေႃႈ။ ၶႃႈၵေႃႈ တိုၵ်ႉမႃးထိုင်မိူဝ်ႈလဵဝ်ၼႆႉၵူၺ်းၼႃႈၶႃႈၼေႃႈ။ မၼ်းတေႁဵတ်းပဵၼ်ၵိဝ်ႇ ပဵၼ်ၵိဝ်ႇၼႃႈ လႆႈပုင်ႇလႆႈၼေႃႈ။ ဢၼ်ၼႆႉ ဢၼ်ၼႆႉ တၢင်းၶဝ်ႈမႃး တေပဵၼ်သွႆး ပဵၼ်သွႆးၼႃႈ၊ ဝႃႈၵႂၢမ်းတႆးႁဝ်း ၵႂၢမ်းထႆး မိူင်းထႆးႁွင်ႉဝႃႈသွႆး၊ ပေႃးၵႂၢမ်းတႆးႁဝ်း ႁွင်ႉပဵၼ်ၵိဝ်ႇ ပဵၼ်သွႆးၼေႃႈ။ မၼ်းတေမိူၼ်ၸိူင်ႉဝၢၼ်ႈၸတ်းသၼ်ၼႃႈၵေႃႈ ၼႆႉ ပီႈၼွင်ႉၶဝ်မႃးတူၺ်း ၶႂ်ႈလႆႈၸမ်သဵၼ်ႈတၢင်းတၢင်းၼွၵ်ႈႁိုဝ် ဢၼ်ၼၼ်ႉ ၶႂ်ႈလႆႈတၢင်းၼႂ်းႁိုဝ် ၶႂ်ႈလႆႈၵၢင်ၵၢင်မၼ်းႁိုဝ်ၼႆၵေႃႈ မႃးတူၺ်းလႆႈၼႃႈၶႃႈၼေႃႈ။ ယဝ်ႉၵေႃႈ ၽၢႆႇတၢင်းဢွၵ်ႇ တေမီးလွႆ တၢင်းဢွၵ်ႇမၼ်းတေမီးလွႆ ပိူၼ်ႈႁွင်ႉႁူၺ်ႈၸူဝ်ႉၼႃႈၶႃႈၼေႃႈ၊ လွႆႁူၺ်ႈၸူဝ်ႉ။ ၸိူင်ႉၼႆၼႃႇ မၼ်းတေၸမ်ၸမ်မႁႃႇလႆးမႄႈၸူဝ်ႉၶႃႈၼေႃႈ။ ပေႃးလုၵ်ႉတီႈႁဝ်းၶႃႈယူႇၼႆႉ ၵႂႃႇမႁႃႇလႆးမႄႈၸူဝ်ႉ 5 ၼႃးထီး 5 ၼႃးထီး 10 ၼႃးထီးၶႃႈ။ ၶပ်းလူတ်ႉထိူင်းၵေႃႈ ဝႆႉတီႈ 10 ၼႃးထီး၊ ၶပ်းလူတ်ႉၾႆးၵေႃႈ ဝႆႉ 5 ၼႃးထီး 3 ၼႃးထီးၶႃႈၼေႃႈ၊ ဢမ်ႇၵႆၶႃႈ။ လႄႈၵေႃႈ ၵၢၼ်ၵႂႃႇမႃးၼႂ်းသဵၼ်ႈတၢင်းၵေႃႈ ၶႅမ်ႉလႅပ်ႈလီၼႃႈၶႃႈၼေႃႈ။ သွင်လဵၼ်း လူတ်ႉဝႄႈၵၼ်လႆႈသပၢႆးသပၢႆး၊ ၸႂ်ႉလႆႈသွင်တၢင်း၊ တေၸႂ်ႉသၢႆတၢင်းလတ်းတၢင်းၼႂ်း ၼႆၵေႃႈ သၢႆၶၼ်းၶွင်ၶျူၼ်းပထၢၼ်း၊ ပေႃးၸႂ်ႉသၢႆမႄႈႁေႃၽႃႉ ႁိုဝ်ဝႃႈ သၢႆသၼ်သၢႆးဝိင်ႈ သၢႆပဝ်ႉၶႃႈၼေႃႈ။ ဢၼ်ၼၼ်ႉၵေႃႈ တေပဵၼ်ၵၢတ်ႇၸေႇတီႇမႄႈၶူဝ်းၼေႃႈ၊ ၵၢတ်ႇၸေႇတီႇမႄႈၶူဝ်းဝႃႈ မႄႈၽႅၵ်ႇဝႃႈ ၸိူဝ်းၼႆႉ ၾႆးလႅင်ၼႆႉ တေမႃးတိုၵ်းသႂ်ႇတီႈႁူင်းပၢၼ်းသၼ်သၢႆးၶႃႈၼႃႇ။ ပေႃးပူၼ်ႉၼႂ်းႁူင်းပၢၼ်းသၼ်သၢႆးမႃး တေဢမ်ႇမီးၾႆးလႅင် သဵၼ်ႈတၢင်းၽၢၵ်ႇၼႆႉၶႃႈၼႃႇ။ ၵမ်းၼၼ်ႉၼႆႉ တီႈလိၼ်တီႈပၼ်ပီႈၼွင်ႉၶဝ်တူၺ်းၼႆႉ တၢင်းလင်ၶႃႈၼႆႉ ၼႆႉတေပဵၼ်တၢင်းဝၼ်းတူၵ်းၶႃႈၼေႃႈ။ မီးတၢင်းသၢႆႉမိုဝ်းလႄႈၶႂႃမိုဝ်းၼႃႇၶႃႈၼေႃႈ။ ၵႂၢင်ႈၼႃႇၶႃႈ။ ဢၼ်ၼႆႉ ပေႃးပီႈၼွင်ႉၶဝ်မႃးႁဵတ်းႁိူၼ်းယူႇၼႆ ဢမ်ႇတွင်ႈလႆႈထူမ်တီႈထႅင်ႈၶႃႈ၊ ႁဵတ်းလႆႈလူၺ်ႈ။ ပေႃးဝႃႈမႃးသိုဝ်ႉၽွၼ်ႇ ၽွၼ်ႇလႆႈ 5-6 လိူၼ်ယဝ်ႉ မႃးသၢင်ႈႁိူၼ်းယူႇလႆႈၼေႃႈ။ တီႈလၵ်းၶၢဝ်ၶၢဝ် တီႈမီးထူင်ၵႄႈထုပ်ႉၼၼ်ႉ တေပဵၼ်ၵိဝ်ႇတၢင်းၶဝ်ႈမႃးၼႂ်းမူႇဝၢၼ်ႈ။ ဢေႃႈ ၼႆႉ တီႈမီးထူင်သႅဝ်းသႅဝ်း ႁိုဝ် ထူင်ၵႄႈထုပ်ႉဝႆႉတီႈလၵ်းၼၼ်ႉ ဢၼ်ၼၼ်ႉပဵၼ်သဵၼ်ႈတၢင်းၶဝ်ႈမႃး ၸုတ်ႇၽႃႇသဵၼ်ႈသၢႆၵၢင်မၼ်းၼႆၵေႃႈ ပိူၼ်ႈႁွင်ႉဝႃႈၼၼ်ၼေႃႈ။ ဢေႃႈ ၼႆႉၶႃႈ ပုၼ်ႉၼႃႇ တင်ႈတႄႇလူတ်ႉယူၼ်း တင်ႈတႄႇပုၼ်ႉၶိုၼ်ႈမႃး ပူၼ်ႉလူတ်ႉယူၼ်းလူင်းဢႃႈ တၢင်းပုၼ်ႉၼႃႇ တီႈႁၼ်လင်ၶႃးႁိူၼ်းဢႃႈ ၼၼ်ႉပဵၼ်သဵၼ်ႈတၢင်းၼႂ်းၶုမ်ၸူၼ်း ပဵၼ်သဵၼ်ႈတၢင်းၼႂ်းမူႇဝၢၼ်ႈၼႆၶႃႈၼေႃႈ။ ၵမ်းၼၼ်ႉ မိူဝ်ႈၼႆႉၵေႃႈ ႁဝ်းၵေႃႈမႃး ၵမ်းၼႆႉ ႁဝ်းမႃးတူၺ်းတၢင်းၼႃႈတၢင်းဢွၵ်ႇ တေပိုတ်ႇၵွင်ႈလင်ပၼ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢၼ်ၼႆႉ ၼႃႈတၢင်းဢွၵ်ႇၶႃႈၼေႃႈ။ ၵေႃႈတေမီးတူၼ်ႈမႆႉသၵ်းသွင်တူၼ်ႈၼႆၶႃႈၼေႃႈ။ ယဝ်ႉၵေႃႈ တေမီးလၵ်းပုၼ်ၶၢဝ်ၶၢဝ်ၸိူဝ်းၼၼ်ႉ ဢၼ်ၼၼ်ႉပဵၼ်ၶဵတ်ႇမၼ်းၼႆၶႃႈၼေႃႈ။ ဢေႃႈ ၼႆၶႃႈ မီးထႅင်ႈတင်းၼမ်ၼႆၶႃႈၼေႃႈ။ တီႈၵၼ်ၼၼ်ႉၼႆႉ ၵႂၢင်ႈၶႃႈ တီႈၵၼ်ၼၼ်ႉၼႆႉ ၵႂၢင်ႈ ယဝ်ႉၵေႃႈ လိူဝ်ထႅင်ႈၼမ် ပေႃးဝႃႈ ပီႈၼွင်ႉၶဝ်သူၼ်ၸႂ်ၼႆၶႃႈၼေႃႈ။ ႁဝ်းတေမုၼ်ၵွင်ႈလွပ်ႈလွပ်ႈ ႁႂ်ႈပီႈၼွင်ႉၶဝ်တူၺ်းၼႆၶႃႈ။ ၼႆၶႃႈ မၼ်းၼႆႉ မၼ်းၸိူင်ႉၼႆၶႃႈ ၼႆႉ တူၺ်းၵႂႃႇၸွမ်းၵၼ်လွႆးလွႆးၶႃႈၼေႃႈ။ လွင်ႈသထၢၼ်ထီႈဢွင်ႈတီႈမၼ်းၼႃႇၶႃႈ ၵေႃႈလူင်းဝႆႉပဵၼ်တင်းလိၵ်ႈတႆးလိၵ်ႈထႆးပၼ်ၼႃႇၼေႃႈ။ မၢႆၽူင်းၶႃႈၵေႃႈလူင်းပၼ်ယဝ်ႉၼႃႇၶႃႈၼေႃႈ။ ပေႃးပီႈၼွင်ႉၶဝ် ဢမ်ႇႁူႉလိၵ်ႈၼႆၵေႃႈ ထွမ်ႇတီႈၶႃႈလၢႆႉသူတ်းၼႆႉ လၢႆးလဢဵတ်ႇမၼ်း ႁူဝ်ယွႆႈယၢမ်းမၼ်းၶႃႈၼေႃႈ။ ၼႆႉ ဝဵင်းၶၢႆပဵၼ်လွၵ်း မီးတင်ႈတႄႇ 50 တရၢင်း 60 တရၢင်းဝႃး 80 တရၢင်းဝႃး 50 တရၢင်းဝႃး 150 တရၢင်းဝႃးၼႆၶႃႈၼေႃႈ။ ၼႆၶႃႈ တရၢင်းဝႃးလႃႉ 5,000 ဝၢတ်ႇၼႆၶႃႈၼေႃႈ။ တရၢင်းဝႃး 5,000 ဝၢတ်ႇ။ ဢဝ်ၼႆႉ ၼိူဝ်ႉတီႈၶႅမ်ႉၼႃႇၶႃႈ။ ၽွၼ်ႇလႆႈၶႃႈ။ ၽွၼ်ႇလႆႈ သူတ်းလႆႈၼႆၶႃႈ ယူႇတီႈပီႈၼွင်ႉၶဝ်သူၼ်ၸႂ်။ ဝတ်း 10 ပီ ဝတ်း 10 ပီ ဝႃႈတေပဵၼ်ဝတ်းတၢင်ႇလၢဝ်ႈ ၽၢတ်ႉသပွတ်ႇ ဝတ်းသီၶျူမ်းၽူးၼေႃႈ ၸႃႉၸိူဝ်းၼႆႉ ဝတ်းတႁၢၼ်ၸိူဝ်းၼႆႉ ၽွၼ်ႇလႆႈၼႆၶႃႈၼေႃႈ။ ၽွၼ်ႇၵပ်းၸဝ်ႈၶွင်တီႈလိၼ်မၼ်း ဝႃႈၵူၼ်းတီႈသိုဝ်ႉတီႈၼႆႉဝႃႈၵေႃႈ ပဵၼ်ၵူၼ်းတႆးၵူၺ်းၼႆၶႃႈၼေႃႈ။ ပဵၼ်ၵူၼ်းတႆးၵူၺ်းၼႆၶႃႈၼေႃႈ။ လွင်ႈတီႈဝႃႈ ပီႈၼွင်ႉၶဝ်ၵူဝ်ဝႃႈ ၵူဝ်ၺႃးယွၵ်ႇ ၺႃးၵူင်း ၺႃးၵဝ်းၵိၼ် ၺႃးလႅၼ်ၵိၼ် ဢမ်ႇတွင်ႈမႆႈၸႂ်။ ဢၼ်ၼႆႉၶႃႈ တႆးၵၼ် ဢုပ်ႇၵၼ်လႆႈ။ ၵွပ်ႈဝႃႈ ၵူၼ်းတႆးၼႆႉ ပိူၼ်ႈမီးငိုၼ်းဝႆႉ ပိူၼ်ႈမႃးသိုဝ်ႉတီႈၵႂၢင်ႈၵႂၢင်ႈဝႆႉ ၵေႃႈမႃးဝႅင်ႇၶၢႆပၼ်ပီႈၼွင်ႉႁဝ်းၶိုၼ်းၼေႃႈ။ ပိူၼ်ႈသိုဝ်ႉၵူၼ်းမိူင်းၵူၼ်းထႆးဝႆႉ ၵူၼ်းတႆးတဵၼ်းသိုဝ်ႉ လႄႈၵေႃႈ ပိူၼ်ႈမီးဝတ်းထႆးၼႆၶႃႈၼေႃႈ။ ၵေႃႈၼႆ ပီႈၼွင်ႉၶဝ်သူၼ်ၸႂ်ၸိူင်ႉႁိုဝ် ႁဝ်းၶႃႈမႃးဢုပ်ႇဢူဝ်းၵၼ် မႃးထမ်းသၼ်ယႃးၵၼ် မႃးႁဵတ်းဢၼ်ၼႆႉၵၼ် ၼႂ်းၼၼ်ႉ ႁူဝ်ၶေႃႈၶိုၼ်ႈႁႅင်းလိၵ်ႈၶိုၼ်ႈၼေႃႈ။ မၼ်းၸႂ်ႈဢၼ်ၼႂ်းလၢႆႉသူတ်းၶႃႈၼႃႇ ႁူဝ်ၶေႃႈၶိုၼ်ႈႁႅင်းလိၵ်ႈတႆးလိၵ်ႈထႆး။ ၶိုၼ်ႈၼေႃႈ ၶိုၼ်ႈၼေႃႈ။ ၼႆႉၶႃႈ ႁဝ်းၶႃႈမႃးႁဵတ်းၶေႃႈတူၵ်းလူင်းၵၼ် ပိူၼ်ႈႁွင်ႉဝႃႈ သၼ်ယႃးၵၢၼ်သိုဝ်ႉၶၢႆၵၼ်လႆႈၼႆၶႃႈၼေႃႈ။ လွင်ႈတမ်းၼိူၼ်းၵၢၼ် မိူၼ်ၸိူင်ႉဝႃႈ လွင်ႈတေၵႂႃႇဢူၼ်းပၼ်ဢီႈသင်ၸိူဝ်းၼႆႉၵေႃႈ ပိူၼ်ႈၸတ်းၵၢၼ်ပၼ်မူတ်းၼေႃႈ။ လွင်ႈတေၵႂႃႇဢူၼ်းပၼ် လွင်ႈတေၵႂႃႇ လွင်ႈၵပ်းသိုပ်ႇပၼ် လွင်ႈၵူႈလွင်ႈလွင်ႈ ဢမ်ႇဝႃႈတေၵေႃႇသၢင်ႈႁိူၼ်း ၸိူင်ႉဝႃႈၼၼ်ႉၵေႃႈ ၵူႈလွင်ႈလွင်ႈ တေဢຳၼူၺ်ႇၶႂၢမ်းသတူၵ်ႇပၼ် တေၸတ်းၵၢၼ်ပၼ်ၼႆၶႃႈၼေႃႈ။ ပီႈၼွင်ႉၶဝ် ဢမ်ႇလူဝ်ႇလႆႈမႆႈၸႂ်ၼႆၶႃႈၼေႃႈ။ ဢဝ်မႃးပိုတ်ႇၶိုၼ်းၵွင်ႈၼႃႈၼႆၶႃႈၼေႃႈ။ ၼၼ်ႉၶႃႈ ပေႃးဝႃႈၸိူင်ႉႁိုဝ်ၼႆ ပီႈၼွင်ႉၶဝ်ၵေႃႈ ၵပ်းသိုပ်ႇမႃးႁႃၶႃႈတီႈ ၸၢႆးပွႆးၵႅဝ်ႈၼႆၶႃႈၼေႃႈ။ ၶႃႈလၢႆႉသူတ်းၵႂႃႇမိူဝ်ႈဝႃးၼႆႉၵေႃႈ မီးၵူၼ်းသူၼ်ၸႂ် ထူဝ်းမႃးယဝ်ႉ သွင်ၵေႃႉ။ ပေႃးဝၼ်းပုတ်ႉၼႆႉ ႁဝ်းၶႃႈတေၵႂႃႇတူၺ်းၸွမ်းၵၼ်တီႈ သႃရၽီး တီႈႁဝ်းလၢႆႉသူတ်းမိူဝ်ႈဝႃးၼေႃႈ။ တီႈဢမ်းၽိူဝ်းသႃရၽီးၼေႃႈ တမ်းပူၼ်းၶူဝ်မူင်းၼႆၶႃႈၼေႃႈ။ ၼၼ်ႉၵေႃႈ မီးၵူၼ်းသူၼ်ၸႂ်ယူႇသွင်ၵေႃႉ ပေႃးဝၼ်းပုတ်ႉတေၶဝ်ႈတူၺ်းၼႆၶႃႈၼေႃႈ။ ဢၼ်ၼႆႉ ပေႃးဝႃႈပီႈၼွင်ႉၶဝ်ယူႇၸမ်တၢင်းမႄႈၽႅၵ်ႇ မႄႈၸူဝ်ႉ သၼ်သၢႆး ဢမ်းၽိူဝ်းသၼ်သၢႆး ၸိူဝ်းၼႆႉၵၼ်ၼႆၶႃႈၼေႃႈ။ သူၼ်ၸႂ်ယူႇၸမ်မႁႃလႆးမႄႈၸူဝ်ႉ ယူႇၸမ်ၸေႇတီႇမႄႈၶူဝ်း ယူႇၼႂ်းတမ်းပူၼ်းမႄႈၽႅၵ်ႇ ယူႇမႄႈတႅင်မႄႈလိမ်း ႁိုဝ်ဝႃႈယူႇႁွပ်ႈႁွပ်ႈၸိူဝ်းၼႆႉ သူၼ်ၸႂ်ၶႂ်ႈလႆႈဢွင်ႈတီႈၼႆၵေႃႈ တၵ်ႉ တႅမ်ႈၶေႃႈၵႂၢမ်းလူင်းမႃးၼႂ်းတၢင်းႁၼ်ထိုင်ၼႆႉၵေႃႈလႆႈ ႁိုဝ်ဝႃႈတၵ်ႉမႃးတၢင်းၾဵတ်ႉတၢင်းလၢႆးၵေႃႈလႆႈ ႁိုဝ်ဝႃႈတေထူဝ်းမႃးႁႃတၢင်းပိူဝ်းထူဝ်းတီႈၶႃႈတၢင်ႇဝႆႉၼိူဝ်ၼႃႈၾဵတ်ႉၼႆႉၵေႃႈလႆႈၼႆၶႃႈၼေႃႈ။ ၼတ်ႉမၢႆဝၼ်းဝေးလႃးၵၼ်ဝႃႈ ၶႂ်ႈမႃးတူၺ်းတီႈမၼ်း ႁဝ်းတွင်ႈဝၢင်းငိုၼ်းၵႃႈႁိုဝ်လီ ႁဝ်းတွင်ႈမီးၵႃႈႁိုဝ်လီၼႆၶႃႈၼေႃႈ။ ဢၼ်ၼႆႉႁဝ်းၵေႃႈဢုပ်ႇဢူဝ်းၵၼ်လႆႈၼႆၶႃႈၼေႃႈ။ ႁဝ်းဢုပ်ႇဢူဝ်းၵၼ်လႆႈၼေႃႈ။ လွင်ႈတႃႇတေဝႃႈ ၵူဝ်ၺႃးပႅတ်ႉၺႃးလွၵ်ႇၺႃးၵဝ်းၵိၼ်ၼႃႇ ဢမ်ႇတွင်ႈႁူင်ႇၵႃႈ။ တီႈၵၼ်ၼၼ်ႉၼႃႇ မၼ်းပဵၼ်တီႈမီးသၼူတ်ႇ ပိူၼ်ႈႁွင်ႉဝႃႈ ၶုတ်းသီလႅင်ၼႆၶႃႈၼေႃႈ။ တၢင်းၵႂၢမ်းထႆးဝႃႈ ၶုတ်း တႃၶုတ်းသီလႅင်ၼႆၶႃႈၼႃႇ။ ပေႃးတၢင်းၵႂၢမ်းတႆးဝႃႈ ပိူၼ်ႈႁွင်ႉဝႃႈ ၵႃလူၼ်ႇသီလႅင်ၼႆဝႃႈ ၵႃလူၼ်ႇလႅင်ၼႆၶႃႈၼႃႇ။ ပေႃးပီႈၼွင်ႉၶဝ်သိုဝ်ႉတီႈလိၼ်ၼႆႉ တွင်ႈတူၺ်းဝႃႈ ၼႂ်းဝႂ်တီႈလိၼ်ၼၼ်ႉ တွင်ႈပဵၼ်ၵႃလူၼ်ႇသီလႅင်ၶႃႈ။ ၼႂ်းဝႂ် တွင်ႈပဵၼ်ၵႃလူၼ်ႇသီလႅင်။ ၵႃႈၼၼ်ႉၼႆႉ ပေႃးဝႃႈပီႈၼွင်ႉၶဝ်ၽွၼ်ႇမူတ်းယဝ်ႉၼႆ ၽွမ်ႉဢူၼ်းပၼ်ၼေႃႈ ဢူၼ်းပၼ်ပဵၼ်ၵႃလူၼ်ႇသီလႅင်ၼေႃႈ။ ၵၢၼ်တီႈတေဢူၼ်းၼၼ်ႉ ႁဝ်းဝႃႈတေႃႇႁႂ်ႈပီႈၼွင်ႉၶဝ်ၽွၼ်ႇမူတ်းယဝ်ႉ 2-3 ပီ ၽွၼ်ႇမူတ်းယဝ်ႉ ပီႈၼွင်ႉၶဝ်ၵေႃႈတေႁႃလႆႈယူႇၵႃႈ ဝႃႈၵူၼ်းတီႈတေမႃးဢူၼ်းပဵၼ်ၸိုဝ်ႈတီႈလိၼ်ၼႆႉ မိူၼ်ၸိူင်ႉ လုၵ်ႈသူ လၢၼ်သူ ပီႈၼွင်ႉသူ ဢၼ်တီႈသူဝႆႉဝၢင်းၸႂ်လႆႈ တီႈပဵၼ်ၵူၼ်းထႆးၼႆႉၵေႃႈ မႃးဢူၼ်းဢဝ်ပဵၼ်ၸိုဝ်ႈ ၵမ်ႇမသိတ်ႉၶွင်ပဵၼ်တူဝ်ၸဝ်ႈၵဝ်ႇႁေ ၸူင်ႈရယႃႉဝေးလႃးတီႈႁဝ်းၽွၼ်ႇယူႇၼၼ်ႉၵေႃႈ လႆႈယိပ်းဝႆႉ ဢေႇၵသၢၼ်မၼ်းၼေႃႈ။ မိူၼ်ၸိူင်ႉဝႂ်တီႈလိၼ် ဝႂ်တီႈလိၼ်သူၼႆႉ ယိပ်းဝႆႉ ယဝ်ႉၵေႃႈ ပေႃးသူၽွၼ်ႇၶူပ်ႇ 5 လိူၼ် သူၵေႃႈမႃးသၢင်ႈႁိူၼ်းယူႇဝႆႉ ပႂ်ႉထႃႈလႆႈၼေႃႈ မႃးယူႇဝႆႉ ၽွၼ်ႇၵႂႃႇၸွမ်း ယူႇဝႆႉၸွမ်းၼၼ်ႉၼႆႉ။ ႁႂ်ႈၼႆ ၼေႃႈ။ လွင်ႈၸိူဝ်းၼၼ်ႉ ၽွၼ်ႇ 3 ပီမူတ်းဢႃႈၶႃႈ၊ ၽွၼ်ႇ 3 ပီမူတ်းဢႃႈ၊ လိူၼ်ၼိုင်ႈ 4,000 ပၢႆၼေႃႈ။ ၽွၼ်ႇလိူၼ် 4,000 ပၢႆ။ ၶၼ်ႈတႅမ်ႇမၼ်းၵေႃႈ ၶၼ်ႈ တီႈတႅမ်ႇသုတ်းမၼ်းၵေႃႈ ဝၢင်းတီႈ 70,000 ဝၢင်းတီႈ 70,000 ထိုင်သႅၼ် ၼႃႈၶႃႈၼေႃႈ။ ၵၢၼ်တေမႃးဝၢင်းငိုၼ်းဝႆႉၵွၼ်ႇ ငိုၼ်းလၢဝ်း ၼႃႈၶႃႈၼေႃႈ၊ ငိုၼ်းလၢဝ်း။ ၸၢၵ်ႇၼၼ်ႉ ႁဝ်းၵေႃႈၽွၼ်ႇၵႂႃႇတေႃႇ ၼႃႈၶႃႈၼေႃႈ၊ ၽွၼ်ႇၼႂ်းၶၢဝ်းတၢင်း 3 ပီၵူၺ်း။ တူၺ်းပီႈၼွင်ႉၵူၼ်းမိူင်းၵူၼ်းထႆးၶဝ် ပိူၼ်ႈၽွၼ်ႇႁိူၼ်းၼိုင်ႈလင် ၽွၼ်ႇတီႈၼႃႈ ၾင်းၼမ်ၼမ်ၵၼ်ၼေႃႈ။ ၵူၼ်းတီႈထူဝ်းၶဝ်ႈမႃးၶႃႈ ပႆႇတၼ်းႁပ်ႉၶႃႈၼေႃႈ၊ ၶႃႈတိုၵ်ႉလၢႆႉသူတ်းယူႇၼေႃႈ။ ၵမ်းပေႃးမီးၸိူင်ႉႁိုဝ် တွင်ႈၵွႆႈထူဝ်းႁႃၶိုၼ်းၼႆၶႃႈၼေႃႈ။ မၼ်းမီးထူဝ်းရသပ်းၶဝ်ႈမႃး လွင်ႈၶႂ်ႈဝတ်းႁဵတ်းဝႆႉၶႃႈယဝ်ႉ။ ပေႃးဝႃႈပီႈၼွင်ႉၶဝ်သူၼ်ၸႂ်ၸိူင်ႉႁိုဝ်ၼႆၶႃႈၼေႃႈ၊ ဢမ်ႇဝႃႈယူႇတီႈလႂ်ၶွင်ၵဵင်းမႆႇ ဢမ်ႇဝႃႈယူႇလမ်းပုၼ်း လမ်းပၢင်း ၵုင်းထဵပ်ႈ ၵုင်းထႃး ယူႇရယွင်း ၶျူၼ်းပူႇရီႇ ၸိူဝ်းၼႆႉ ၶႂ်ႈသိုဝ်ႉၵဵပ်းဝႆႉတီႈလိၼ်ၼေႃႈ၊ ၶႂ်ႈသိုဝ်ႉၵဵပ်းဝႆႉတီႈလိၼ်ၼႆၵေႃႈလႆႈၼေႃႈ။ တၵ်ႉမႃး သူၼ်ၸႂ်ၸိူင်ႉႁိုဝ်ၼႆၵေႃႈ တၵ်ႉမႃး ၶွမ်းမႅၼ်ႉမႃး ပၼ်တၢင်းႁၼ်ထိုင်မႃးၼႆၶႃႈၼေႃႈ၊ ပၼ်တၢင်းႁၼ်ထိုင်မႃး။ ဢမ်ႇၼၼ် ထူဝ်းၵပ်းသိုပ်ႇမၢႆၾူင်းမႃးၼႆၵေႃႈလႆႈ။ ႁဝ်းၼတ်ႉမၢႆတူၺ်းတီႈၵၼ် မိူဝ်ႈလႂ်တေမႃးထမ်းသၼ်ယႃး ႁိုဝ်ဝႃႈတေသိုဝ်ႉ တေႁဵတ်းၶေႃႈတူၵ်းလူင်းၵၼ်ၼႆၶႃႈၼေႃႈ။ မိူဝ်ႈၼၼ်ႉၵေႃႈလႆႈၼႆၶႃႈၼေႃႈ။ ဝႃႈပီႈၼွင်ႉၶဝ်ယူႇသူၼ်လႂ်ၶွင်မိူင်းထႆး မႃးသိုဝ်ႉလႆႈ ပေႃးဝႃႈသူၼ်ၸႂ်တီႈၵၼ်ၼႆၼႆၶႃႈၼေႃႈ။ ပေႃးဝႃႈတီႈၵၼ်ၼႆႉ မၼ်းပဵၼ်တီႈထမ်းလေးလီ သုတ်းယွတ်ႈတႄႉ ႁဵတ်းထူဝ်းတိၵ်းတိၵ်းဢႃႈ။ ၵမ်းၼႆႉ တေပၼ်ပီႈၼွင်ႉၶဝ်တူၺ်းၼႆၶႃႈၼေႃႈ။ ၼႆႉၶႃႈ တၢင်းၼႃႈမၼ်းတေပဵၼ်ၸိူင်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ တၢင်းၼႃႈၶဝ်ႈမႃးၼႆၶႃႈၼေႃႈ။ ႁၼ်ဝႃႈ လူတ်ႉလူင်းၵႂႃႇပုၼ်ႉၼႃႇ သဵၼ်ႈတၢင်းတေပဵၼ်ၸိူင်ႉၼႆၶႃႈၼေႃႈ။ ၼႆႉ တီႈလိၼ်မၼ်းၶႅမ်ႉၶႃႈ ၵႃႈၼႆႉၼႆႉ မၼ်းပဵၼ်တီႈႁႆႈတီႈသူၼ်ၶႃႈၼေႃႈ။ ပဵၼ်တီႈသူၼ် ၼႃႈၸပဵၼ်သူၼ်ၵဝ်ႇလမ်းယႆးၼေႃႈ။ သူၼ်ၵဝ်ႇလမ်းယႆး တီႈၵေႃႈၶႅမ်ႉ လိၼ်ၵေႃႈၽူင်းၼႆၶႃႈၼေႃႈ။ မေႃႇသမ်ရပ်ႉၵၢၼ်တီႈတေႁဵတ်းႁိူၼ်း တေႃႇႁၢင်ႈသၢင်ႈႁေႃ တီႈယူႇတၢင်းသဝ်း ပုၵ်ႇၽၵ်းပုၵ်ႇႁၢင်ႈ လႄႈၵေႃႈလႆႈၼႆၶႃႈၼေႃႈ။ တီႈလိၼ်ၶႅမ်ႉၼႆၶႃႈၼေႃႈ။ ဢၼ်ၼႆႉၶႃႈ တီႈၼိူဝ်ႉတီႈယိင်းတင်းမူတ်းၶႃႈၼေႃႈ။ ႁဝ်းၶႃႈတေပႃးပီႈၼွင်ႉႁဝ်းၶဝ် လႄႇတူၺ်းၼႆၶႃႈၼေႃႈ။ မိူဝ်ႈၼႆႉၵေႃႈ လႅတ်ႇၵေႃႈမႆႈဢိတ်းၼေႃႈ။ ၶၢဝ်းယၢမ်း မိူဝ်ႈလဵဝ်ၼႆႉ 3 မူင်းပၢႆၼေႃႈ။ 3 မူင်းပၢႆ။ ၼႆႉၶႃႈ တေမီးလၵ်းၶၢဝ်ၶၢဝ်။